မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇၶၢဝ်ႇၶႃႈတင်းသဵင်ႈ။ မိူဝ်ႈၼႆႉၵေႃႈ ၶႃႈမီးတင်းၶၢဝ်ႇ လၢႆလၢႆႁူဝ်ၶေႃႈ တေမႃးတေႃႇတႄႇ ၶႂ်ႈဢၢၼ်ႇၼႄ ပီႈၼွင်ႉၶႃႈၵႂႃႇၼႆၶႃႈဢေႃႈ။ တေပဵၼ်လွင်ႈ တပ်ႉသိုၵ်းၸိုင်ႈတႆးလႄႈ လွင်ႈ RCSS ယဝ်ႉၵေႃႈ SSPP ယဝ်ႉၵေႃႈ မီးထႅင်ႈလွင်ႈ ၸုမ်းသိုၵ်းၵူဝ်းၵၢင်ႉ ဢမ်ႇပၼ်ပီႈၼွင်ႉတႆး ၼႂ်းဝဵင်းသႅၼ်ဝီ ၸႂ်ႉလိၵ်ႈတႆး သမ်ႉပၼ်ႁႅင်းၸႂ်ႉလိၵ်ႈၶႄႇၼႆၶႃႈ။ ထႅင်ႈဢၼ်ၼိုင်ႈၵေႃႈ ပဵၼ်ၼၢင်းယိင်းၵေႃႉၼိုင်ႈ ထုၵ်ႇၺႃးၸူၼ် တီႈၼႂ်းဝဵင်းမူႇၸေႊၼႆၶႃႈဢေႃႈ။ လွင်ႈၸိူဝ်းၼႆႉၵေႃႈ ပေႃႈမႄႈၵူၼ်းမိူင်းႁဝ်းၶႃႈ ထုၵ်ႇလီ ၽၢင်ႉသတိၵၼ်ယႂ်ႇၼမ် လွင်ႈၵႂႃႇမႃးၸွမ်းတၢင်းၸိူဝ်းၼႆႉၼႆၶႃႈ။ ဢေႃႈၶႃႈ ႁဝ်းၶႃႈဢွၼ်ၵၼ်မႃးထွမ်ႇတူၺ်း လွင်ႈပိုၼ်းၵႅပ်ႈလႄႈ ၶေႃႈယိူင်းဢၢၼ်း တပ်ႉသိုၵ်းၸိုင်ႈတႆး ဢၼ်ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ၸတ်းႁဵတ်းၵႂႃႇ မိူဝ်ႈဝႃးဝၼ်းထီႉ 24 လိူၼ်ဢေႇပရႄႇ ပီ 2025 ၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၸဝ်ႈပိုၼ်ၶမ်း ၽယၵ်ႉဝူင်း ၽူႈၵူၺ်းၵုမ် ၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈတႅမ်ႈပိုၼ်ၽႄႈဝႆႉ တီႈၾဵတ်ႉပုၵ်ႉသုၼ်ႇတူဝ် ၶဝ်ၸဝ်ႈဝႆႉၸိူင်ႉၼႆၼႆၶႃႈဢေႃႈ။ လွင်ႈဢၼ်တပ်ႉသိုၵ်းၸိုင်ႈတႆး ဝၼ်းၵေႃႇတင်ႈတပ်ႉသိုၵ်းၸိုင်ႈတႆးၼႆႉၼႆၶႃႈ။ မိူဝ်ႈၼႆႉ ဝၼ်းထီႉ 24 ပဵၼ်ဝၼ်းၵိူတ်ႇတပ်ႉသိုၵ်းၸိုင်ႈတႆး SSA တီႈမိူင်းၽၢင် ၵဵင်းမႂ်ႇ တီႈလႅၼ်လိၼ်တႆးထႆး တၢင်းၼႃးၵွင်းမူး မိူင်းတူၼ် ဝၢႆးၵေႃႇတင်ႈတပ်ႉသိုၵ်းၼုမ်ႇသိုၵ်းႁၢၼ်ယဝ်ႉ 5 ပီတဵမ် 61 ပီ ၼႂ်းပီ 2025 ၼႂ်းဝၼ်းမိူဝ်ႈၼႆႉၼႆၶႃႈ။ မိူဝ်ႈၵေႃႇတင်ႈတပ်ႉသိုၵ်း SSA ၼႂ်းပီ 1964 ၼၼ်ႉ ၵွပ်ႈယိူင်းဢၢၼ်းႁႂ်ႈတပ်ႉသိုၵ်းၼုမ်ႇသိုၵ်းႁၢၼ် SSNA 9 ၸိူဝ်းတိုၵ်ႉသိုပ်ႇႁဵတ်းၵၢၼ်လုၵ်ႉၽိုၼ်ႉယူႇ တင်းတပ်ႉသိုၵ်းလွတ်ႈလႅဝ်းသဝ်းၶေႃၸိုင်ႈတႆး SSIA လႄႈ ႁူမ်ႈထႅင်ႈၸုမ်းယွႆႈလၢႆလၢႆၸုမ်း ဢၼ်ပဵၼ်ၸုမ်းလုၵ်ႉၽိုၼ်ႉတႆး မႃးၶဝ်ႈႁူမ်ႈႁဵတ်းၵၢၼ်လုၵ်ႉၽိုၼ်ႉ ပႃႈတႂ်ႈၸိုဝ်ႈတပ်ႉသိုၵ်းၸိုင်ႈတႆး ဢၼ်ဝႃႈ သျၢၼ်းပီႇတပ်ႉမတေႃႇ Shan State Army ၼၼ်ႉၼႆသေ ႁူမ်ႈၵၼ်ႁဵတ်းၵၢၼ် တႃႇဢဝ်ၶိုၼ်းသုၼ်ႇလႆႈသုၼ်ႇပဵၼ်ၶွင်ၵူၼ်းမိူင်းတႆး ဢၼ်လႆႈလူႉသုမ်းၵႂႃႇ ယွၼ်ႉၼမ်ႉမိုဝ်းၵူၼ်းၵၢၼ်မိူင်းၸၢဝ်းၶိူဝ်းမၢၼ်ႈၶဝ်။ ၽူႈဢွၼ်ႁူဝ်ၵေႃႇတင်ႈတပ်ႉသိုၵ်းၸိုင်ႈတႆးၼႆႉ ပဵၼ်ၸဝ်ႈမႄႈၼၢင်းႁိူၼ်းၶမ်း မႁႃႇတေႇဝီႇ မိူင်းယွင်ႁူၺ်ႈ ပဵၼ်ပႃးဢမၢတ်ႈၽွင်းတႅၼ်း ၼႂ်းသပႃးမိူင်းႁူမ်ႈတုမ်မၢၼ်ႈ မိူဝ်ႈၼၼ်ႉၸႂ်ႉၸိုဝ်ႈဝႃႈ သိုင်ႇတိူင်းမိူင်းႁူမ်ႈတုမ် ၵၢၼ်ၼၢႆႇငၢၼ်ႇမိူင်းမၢၼ်ႈ ပဵၼ်ၽူႈမီးဢေႃးၸႃႇၼိူဝ်ၵူၼ်းၵၢၼ်မိူင်း ၵၢၼ်လုၵ်ႉၽိုၼ်ႉၽွင်းၼၼ်ႉယူႇ။ ဝၢႆးတင်ႈတပ်ႉသိုၵ်းၸိုင်ႈတႆး SSA ယဝ်ႉ လႆႈဢွၼ်ၵၼ်ၶွတ်ႇၽွတ်ႈ ၶွင်ႇသီႇၽွင်းငမ်းသိုၵ်းမိူင်းတႆးၼႆသေ ယုၵ်ႉဢဝ်ၸဝ်ႈၵွၼ်းၸိူင်း ပူဝ်ႇမူဝ်းႁဵင်း ၸဝ်ႈလႅတ်ႇ ယၢင်ႇၸီႇသိင်ႇ ၶိူဝ်းၸဝ်ႈၾႃႉၵူဝ်းၵၢင်ႉ ၸဝ်ႈသိူဝ်ၶၢၼ်ႇ သီႇပေႃႉ ၸဝ်ႈပိုၼ်းတႆးၵဵင်းတုင် ပူဝ်ႇငႃးမိူင်းလႄႈ ၸဝ်ႈသိူဝ်လဵၼ်း မိူင်းၼမ်ႉသၼ်ႇ ပဵၼ်ၸၢဝ်းၶိူဝ်းပလွင် ပဵၼ်ၽူႈၼမ်းၶွင်ႇသီႇသေ ၸဝ်ႈမႄႈၼၢင်းႁိူၼ်းၶမ်း ပဵၼ်ၼႃႇယၵလူင် ၽူႈၼမ်းသုင်သုတ်းလႄႈ တူင်ႉၼိုင်တႃႇမိူင်းတႆးမႃး။ ၼႂ်းၶွင်ႇသီႇၼၼ်ႉ ၸဝ်ႈၵွၼ်းၸိူင်း ပဵၼ်ၽူႈပွင်ၵၢၼ်သိုၵ်း၊ ၸဝ်ႈလႅတ်ႇ ပဵၼ်ၽူႈၵပ်းသိုပ်ႇၼွၵ်ႈမိူင်း၊ ၸဝ်ႈသိူဝ်ၶႅၼ်ႇ ပဵၼ်ၽူႈၵွၼ်းတိူင်းပွတ်းဢွၵ်ႇ၊ ၸဝ်ႈပူဝ်ႇငႃးမိူင်း ပဵၼ်ၽူႈၵွၼ်းတိူင်းပွတ်းၵၢင်၊ ၸဝ်ႈသႅင်သိုၵ်း ပဵၼ်ၽူႈၵွၼ်းတိူင်းပွတ်းၸၢၼ်း၊ ၸဝ်ႈသိူဝ်လဵၼ်း ပဵၼ်ၽူႈၵွၼ်းတိူင်းပွတ်းႁွင်ႇ ႁဵတ်းၼႆဝႆႉၼႆၶႃႈဢေႃႈ။ လႆႈၸႅၵ်ႇပုၼ်ႈၽွၼ်းၵၼ်။ ၼႂ်းတပ်ႉသိုၵ်းၸိုင်ႈတႆးၼၼ်ႉ တေမီးယူႇတပ်ႉၸုမ်းလူင် ႁူၵ်းတပ်ႉၸုမ်း မိူၼ်ၼင်ႇ ၼိုင်ႈ တပ်ႉၸုမ်းၼိုင်ႈ ၸဝ်ႈသိူဝ်လဵၼ်းလႄႈ ပူဝ်ႇငႃးမိူင်း ဢွၼ်ႁူဝ်ၵုမ်းၵမ်ဝႆႉ၊ တပ်ႉၸုမ်းသွင် ၸဝ်ႈငႃးသႅင်မိူင်းလႄႈ ၸဝ်ႈသိူဝ်ထႅၼ်ႈ ဢွၼ်ႁူဝ်၊ တပ်ႉၸုမ်းသၢမ် ၸဝ်ႈသႅင်သိုၵ်းလႄႈ ၸဝ်ႈၵၢၼ်းၸဵတ်း ဢွၼ်ႁူဝ်၊ တပ်ႉၸုမ်းသီႇ ပူဝ်ႇငႃးမိူင်းလႄႈ ၸဝ်ႈလၢဝ်လႅင်း ဢွၼ်ႁူဝ်၊ တပ်ႉၸုမ်းႁႃႈ ၸဝ်ႈၶုၼ်ဢွင်ႇ ၵူဝ်းၵၢင်ႉလႄႈ ၸဝ်ႈပူဝ်ႇမွင်ႇ တၢင်ႉယၢၼ်း ဢွၼ်ႁူဝ်ဝႆႉ၊ တပ်ႉၸုမ်းႁူၵ်း ၸၢႆးပၢၼ်မႂ်ႇ လႄႈ ပူဝ်ႇဝႃႉ မိူင်းလိူၼ်း ဢွၼ်ႁူဝ် ႁဵတ်းၼႆသေ သိုပ်ႇႁဵတ်းၵၢၼ်လုၵ်ႉၽိုၼ်ႉမႃး ၸိူင်ႉၼင်ႇၼႆၼႆၶႃႈ။ ၸင်ႇဝႃႈ တပ်ႉသိုၵ်းၸိုင်ႈတႆး SSA ၼႆႉ ၵေႃႇတင်ႈမႃး တႃႇၸႂ်ႉပဵၼ်ၸိုဝ်ႈတပ်ႉသိုၵ်းၵူၼ်းမိူင်းတႆး ၵူႈၸၢဝ်းၶိူဝ်း၊ ၵူၼ်းမိူင်းတႆး ၵူႈၸၢဝ်းၶိူဝ်း ပဵၼ်ၸဝ်ႈၶွင်ႁူမ်ႈၵၼ် ဢမ်ႇၸႂ်ႈပဵၼ်ၶွင်ၸၢဝ်းၶိူဝ်းလႂ်ၸၢဝ်းၶိူဝ်းၼိုင်ႈၼႆၼၼ်ႉ လဵပ်ႈႁဵၼ်းတူၺ်း မိူဝ်ႈၵေႃႇတင်ႈမၼ်းၵေႃႈ တႅၵ်ႇလႅင်းလီယူႇ။ ၵူၼ်းမိူင်းတႆးႁဝ်းၵူႈၵေႃႉ ဢမ်ႇဝႃႈၸၢဝ်းၶိူဝ်းလႂ် လီယုၵ်ႉယွင်ႈဢဝ်ၵုင်ႇမုၼ် ဝၼ်းၵေႃႇတင်ႈတပ်ႉသိုၵ်းၸိုင်ႈတႆး SSA ၵၼ်ယူႇ ယႃႇပေလူင်လိုမ်းဝႃႈၼႆ။ ၵွပ်ႈလွင်ႈတၢင်းၵၢၼ်မိူင်း ပႃႈၼိူဝ်ၼႆႉလႄႈ ၵူၼ်းမိူင်းတႆးႁဝ်း ၸင်ႇလႆႈႁူမ်ႈၵၼ်ၵေႃႇတင်ႈတပ်ႉသိုၵ်းၸိုင်ႈတႆး SSA ပိူဝ်ႈတႃႇၸွမ်းဢဝ်ၶိုၼ်း ၼီႈပိုၼ်းၵၢၼ်မိူင်း မိူဝ်ႈပီ 1947 ဢၼ်လႆႈသုမ်းၵႂႃႇၸွမ်းမၢၼ်ႈ ၸွမ်းဢွင်ႇသၢၼ်းၼၼ်ႉ ၼႆယူႇၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၸဝ်ႈပိုၼ်ၶမ်း ၽယၵ်ႉဝူင်း တႅမ်ႈဝႆႉၼႆၶႃႈဢေႃႈ။ ၼႂ်းဝၼ်းထီႉ 24 ၼၼ်ႉၵေႃႈ ပႃႇတီႇမႂ်ႇသုင်ၸိုင်ႈတႆး SSPP လႆႈၸတ်းႁဵတ်းဝၼ်းၶွပ်ႈၶူပ်ႇ တပ်ႉသိုၵ်းၸိုင်ႈတႆး 61 ပီ တီႈငဝ်ႈငုၼ်းဝၢၼ်ႈႁႆးလႄႈ လႆႈႁၼ်ပေႃႈမႄႈၵူၼ်းမိူင်းလႄႈ သၢႆသိုၵ်းၶဝ် ၶဝ်ႈဢဝ်တီႈယူႇၼမ်ဝႆႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈလွင်ႈ လုၵ်ႈဢွၼ်ႇၵဵပ်းလဵၼ်ႈမၢၵ်ႇလႄႈ ၵိုင်းၵၢင်းတႅၵ်ႇသႂ်ႇတၢႆထၢင်ႇတီႈၼႆၶႃႈၼေႃႈ။ ပႃးၸဵမ်ၸဝ်ႈသၢင်ႇၼႆၶႃႈ ၵေႃႉဢၼ်လႆႈမၢတ်ႇၸဵပ်းၼၼ်ႉ။ မိူဝ်ႈဝၼ်းထီႉ 24 လိူၼ်ဢေႇပရႄႇ ပီ 2025 လိူၼ် 5 လွင်ႈ 12 ၶမ်ႈ ပီတႆး 2119 ၼီႈ ယၢမ်းႁူဝ်ၶမ်ႈ မွၵ်ႈ 5 မူင်း မီးလုၵ်ႈဢွၼ်ႇလႄႈ ၸဝ်ႈသၢင်ႇဢွၼ်ႇ လဵၼ်ႈၵေႃႉၵၼ်သေ သမ်ႉၵႂႃႇႁၼ်ၺႃးမၢၵ်ႇ ဢၼ်ဢမ်ႇပႆႇတႅၵ်ႇ တီႈဝၢၼ်ႈပၢင်သၢင်း ၸႄႈဝဵင်းၵျွၵ်ႉမႄးလႄႈ ဢဝ်ၵဵပ်းလဵၼ်ႈသေယဝ်ႉ မၢၵ်ႇၵိုင်ႉၵၢင်ႉတႅၵ်ႇသႂ်ႇၸိူၵ်ႈၶဝ်ၼႆၶႃႈ။ ၸွမ်းၼင်ႇၵူၼ်းမိူင်းၼႂ်းပိုၼ်ႉတီႈလၢတ်ႈဝႃႈ မီးလုၵ်ႈဢွၼ်ႇႁႃႈၵေႃႉ ဢႃႇယုတေမီးၼႂ်းၵႄႈ 4 ၶူပ်ႇထိုင် 10 ၶူပ်ႇ ၵဵပ်းလဵၼ်ႈမၢၵ်ႇသေ မၢၵ်ႇၵိုင်ႉၵၢင်ႉတႅၵ်ႇသႂ်ႇ တၢႆထင်တီႈၼိုင်ႈၵေႃႉ မၢတ်ႇၸဵပ်းသီႇၵေႃႉ ပႃးၸဵမ်ၸဝ်ႈသၢင်ႇၼႆၶႃႈ။ ၵွၼ်ႇၼႃႈမၢၵ်ႇပႆႇတႅၵ်ႇၼၼ်ႉ မီးၵူၼ်းလူင်ၶဝ်ၵႂႃႇႁၼ်မၢၵ်ႇသေ ၶိုၼ်းၵႂႃႇၵဵပ်းဝႆႉတီႈႁိမ်းတူၼ်ႈမႆႉလႄႈ ၵမ်းၼၼ်ႉ လုၵ်ႈဢွၼ်ႇၵေႃႈ လႅၼ်ႈၵႂႃႇလႅၼ်ႈၶိုၼ်းသေ သမ်ႉၵႂႃႇၵဵပ်းလႆႈမၢၵ်ႇ သမ်ႉဢဝ်မႃးလဵၼ်ႈၸွမ်းၵၼ်လႄႈ ဢဝ်ၵိုင်ႉၵၢင်ႉတႅၵ်ႇသႂ်ႇၸိူၵ်ႈၶဝ်ၼႆၶႃႈဢေႃႈ။ တီႈဝၢၼ်ႈပၢင်သၢင်းၼႆႉ မိူဝ်ႈၼႂ်းပီ 2021 ၼၼ်ႉ ၸုမ်းသိုၵ်း SSPP လႄႈ TNLA ႁူမ်ႈၵၼ်လေႃႇတိုၵ်းၸုမ်းသိုၵ်း RCSS ႁၢဝ်ႈႁၢဝ်ႈႁႅင်းႁႅင်းသေ ၸႂ်ႉပႃးမၢၵ်ႇလူင်တင်းၼမ်တင်းလၢႆ ယိုဝ်းသႂ်ႇ RCSS လႄႈ မိူဝ်ႈလဵဝ် မၢၵ်ႇဢၼ်ဢမ်ႇပႆႇတႅၵ်ႇၼၼ်ႉၵေႃႈ တေၸၢင်ႈၵိုတ်းဝႆႉထႅင်ႈ ၸွမ်းႁိမ်းႁွမ်းဝၢၼ်ႈၼၼ်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်တွၼ်ႈၶၢဝ်ႇငၢဝ်း ၼႂ်းဝၼ်းထီႉ 24 ၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈ ၶၢဝ်ႇၼႂ်းဝၼ်းထီႉ 23 တွၼ်ႈၸွမ်သိုၵ်းလူင် ယွတ်ႈသိုၵ်း ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆၶႃႈ။ ၸွမ်းၼင်ႇသိုဝ်ႇၶၢဝ်ႇ RCSS ၶဝ်လႆႈပိုၼ်ၽၢဝ်ႇဝႆႉတႄႉ ႁူဝ်ပဝ်ႈလူင် RCSS ဝႆႈထၢတ်ႈတေႃႇၸဝ်ႈသြႃႇတႃႇသႅင်လႄႈ ႁူပ်ႉထူပ်းပီႈၼွင်ႉတႆးၼႂ်းၸိုင်ႈထႆးၼႆၶႃႈ။ ၸွမ်းၼင်ႇပီႈၼွင်ႉတႆးၼႂ်းၸႄႈဝဵင်းပၢင်မၢၵ်ႇၽႃႉ ၸႄႈတွၼ်ႈမႄႈႁွင်ႈသွၼ် ၸိုင်ႈထႆး ၽိတ်ႈမွၵ်ႇၵႂႃႇ ႁႂ်ႈလႆႈၶဝ်ႈႁူမ်ႈပွႆးသၢင်ႇလွင်း ၸွမ်းၼင်ႇၾိင်ႈငႄႈၾိင်ႈထုင်းမီးဝႆႉၼၼ်ႉလႄႈ တေဢွၼ်ၵၼ်ဝႆႈသႃ ႁုၼ်ႇႁၢင်ႈပၼ်ႇ ၸဝ်ႈသြႃႇတႃႇသႅင် ၽူႈၵိုၵ်းပိုၼ်းၼႂ်းသႃႇသၼႃႇႁဝ်းၶႃႈၼၼ်ႉၼႆသေ ယူႇတီႈႁူဝ်ပဝ်ႈလူင် RCSS ၸွမ်သိုၵ်းလူင်ယွတ်ႈသိုၵ်း လႆႈၵႂႃႇၶဝ်ႈႁူမ်ႈပၼ်ႁႅင်းၸႂ်လႄႈ ႁူပ်ႉထူပ်းတူင်ႉတၵ်ႉပႃးပီႈၼွင်ႉတႆးၼႆၶႃႈဢေႃႈ။ မိူဝ်ႈဝၼ်းထီႉ 23 လိူၼ်ဢေႇပရႄႇ ပီ 2025 ၸွမ်းၼင်ႇၶပ်ႉမၢႆၸႅၼ်ႇမီးဝႆႉၼၼ်ႉ ယၢမ်းၵၢင်ၼႂ် 11 မူင်းၶႂၢႆး ၽူႈမီးပုၼ်ႈၽွၼ်းၶဝ် ၽိတ်ႈမွၵ်ႇဢဝ်ႁူဝ်ပဝ်ႈလူင် RCSS ၸွမ်သိုၵ်းလူင်ယွတ်ႈသိုၵ်း ၸပ်းတဵၼ်းဝႆႈသႃ ႁုၼ်ႇႁၢင်ႈပၼ်ႇလႄႈ ဝႆႈထၢတ်ႈတေႃႇၵွင်းမူးၸဝ်ႈသြႃႇတႃႇသႅင် တီႈဝၢၼ်ႈသႃလေး ဢိူင်ႇၼႃးပူႇပွမ်ႇ ၸႄႈဝဵင်းပၢင်မၢၵ်ႇၽႃႉ။ ယၢမ်းဝၢႆးဝၼ်း 1 မူင်း လႆႈၶဝ်ႈႁူမ်ႈပၢင်ပွႆးသၢင်ႇလွင်းလႄႈ မီးပီႈၼွင်ႉတႆးတင်းၼမ် ဢွၼ်ၵၼ်ႁူမ်ၸူမ်းႁပ်ႉတွၼ်ႈ ႁူဝ်ပဝ်ႈလူင် RCSS။ ယူႇတီႈႁူဝ်ပဝ်ႈလူင် RCSS ၵေႃႈ လႆႈမွၵ်ႇလၢတ်ႈၶေႃႈၵႂၢမ်းပၼ် တၢင်းႁူႉတၢင်းႁၼ် လၢႆလၢႆလွင်ႈၼႆၶႃႈ။ ၼွၵ်ႈလိူဝ်ၼၼ်ႉ ပီႈၼွင်ႉတႆးလႄႈ ၽူႈယႂ်ႇၵူၼ်းလူင် ၼႂ်းၸိုင်ႈထႆး ႁူဝ်ပဝ်ႈလူင် RCSS ၸွမ်သိုၵ်းလူင်ယွတ်ႈသိုၵ်း လႆႈၵိၼ်ၶဝ်ႈႁူမ်ႈမူႇၵၼ်သေ ဝၢႆးၼၼ်ႉ ထၢႆႇႁၢင်ႈၶိုၵ်ႉပိုၼ်း ႁႂ်ႈပဵၼ်တီႈမၢႆတွင်းၵၼ်ၵႂႃႇၼႆၶႃႈဢေႃႈ။ တီႈဝဵင်းမႄႈႁွင်ႈသွၼ်ၼႆႉၵေႃႈ မီးပီႈၼွင်ႉတႆး ယူႇသၢင်ႈၵိၼ်သဝ်းၼမ်တႄႉၼႆၶႃႈဢေႃႈ။ ၵမ်းၼႆႉၵေႃႈ ပဵၼ်တွၼ်ႈၵူၼ်းၼႂ်းမုၵ်ႉၸုမ်း RCSS ဢွၼ်ၵၼ်ၵၼ်ႇတေႃး ႁူဝ်ပဝ်ႈလူင် ၸွမ်သိုၵ်းလူင်ယွတ်ႈသိုၵ်းလႄႈ ၵႅမ်ႁူဝ်ပဝ်ႈသွင် RCSS ၽူႈပွင်ၵၢၼ်သိုၵ်းၼႆၶႃႈဢေႃႈ။ ယူႇတီႈႁွင်ႈၵၢၼ်လူင် ဢုပ်ႉပိူင်ႇငဝ်ႈၸိုင်ႈ RCSS လႆႈဢွၼ်ႁူဝ် ၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်းသေ ပေႃႈမႄႈၵူၼ်းမိူင်း ၵေႃႉသိုၵ်းၵေႃႉႁၢၼ်ၶဝ် ဢွၼ်ၵၼ်ၵၼ်ႇတေႃး ႁူဝ်ပဝ်ႈလူင် RCSS ယဝ်ႉၵေႃႈ ၵၼ်ႇတေႃးပႃး ၵႅမ်ႁူဝ်ပဝ်ႈသွင် RCSS ၼႆၶႃႈဢေႃႈ။ ၵမ်းၼႆႉၵေႃႈ ပဵၼ်ၶၢဝ်ႇလွင်ႈယႂ်ႇ တွၼ်ႈတႃႇၵူၼ်းၵူႈၵေႃႉၼႆၶႃႈၼေႃႈ။ ဢၼ်ၼႆႉတႄႉ ၵႂႃႇလႂ်မႃးလႂ်ၵေႃႈ လီၽၢင်ႉသတိတႄႉတႄႉ ၵွပ်ႈပိူဝ်ႈဝႃႈ ဝၢၼ်ႈမိူင်းသုၵ်ႉသၵ်ႉလႄႈ ၸူၼ်ၵေႃႈလိူင်ႇၼမ် ၵူၼ်းႁၢႆႉၵူၼ်းလၵ်ႉၵေႃႈ ၼမ်တႄႉတႄႉ ဢမ်ႇဝႃႈၶူဝ်းၶွင်ၶူဝ်းႁိူၼ်း ၶူဝ်းယေးၸိူဝ်းၼႆႉၵေႃႈ ထုၵ်ႇလီၵဵပ်းသိမ်းဝႆႉလီလီၼႆၶႃႈ။ မိူဝ်ႈပူၼ်ႉမႃး ဝၼ်းထီႉ 21 လိူၼ်ဢေႇပရႄႇ ပီ 2025 ယၢမ်းၵၢင်ဝၼ်းၼၼ်ႉ မီးၼၢင်းယိင်းၵေႃႉၼိုင်ႈ ႁေႃႈလူတ်ႉၶိူင်ႈ ဢွၵ်ႇတၢင်းလူင်သေ ၶဝ်ႈၵႂႃႇၼႂ်းၵိဝ်ႇပွၵ်ႉတီႈၼိုင်ႈ ၼႂ်းဝဵင်းမူႇၸေႊလႄႈ ထုၵ်ႇၺႃးၵူၼ်းၸူၼ် ႁေႃႈၵႃးႁေႃႈၵိုတ်းသေ ၸူၼ်ဢဝ်လူတ်ႉၶိူင်ႈမၼ်းၼၢင်းၵႂႃႇ။ ၵူၼ်းမိူင်းမူႇၸေႊၵေႃႉၼိုင်ႈ လၢတ်ႈၼႄဝႃႈ ၼႂ်းဝဵင်းႁဝ်းၶႃႈၼႆႉ ၵူၼ်းႁၢႆႉၵူၼ်းၸူၼ်လႄႈ ၶီႈယႃႈၸိူဝ်းၼႆႉ ၼမ်ၼႃႇ ၵႂႃႇလႂ်ပႆလႂ်ၵေႃႈ ဢမ်ႇပေႃးလွတ်ႈၽေး။ ပေႃးၵႂႃႇၵေႃႉလဵဝ်လႄႈ သမ်ႉၶီႇလူတ်ႉၶိူင်ႈဢၼ်မႂ်ႇ ဢၼ်ၶႅပ်ႉဢိၼ်ႉတႄႉ ၺႃးၵူၼ်းၸူၼ်ပၵ်းတႃပႂ်ႉတူၺ်းၵမ်းလဵဝ်။ ပေႃးဢမ်ႇမီးၽႂ်ယူႇႁိူၼ်းသမ်ႉ ၶီႈယႃႈမႃးႁႃလၵ်ႉၶူဝ်းၶွင်ၸွမ်းၼႂ်းႁိူၼ်း။ တေႃႈၼင်ႇမီးၵူၼ်းယူႇၼႂ်းႁိူၼ်း ၶဝ်ယင်းႁတ်းၶဝ်ႈမႃးလၵ်ႉထႅင်ႈလူးၵွၼ်ႇ။ တီႈဝဵင်းမူႇၸေႊၼႆႉ ၵႆႉပဵၼ်ၽေးလွင်ႈၶႃႈႁႅမ်ၵၼ် လွင်ႈၸူၼ်ၶူဝ်းၶွင်ၵၼ်ၸိူဝ်းၼႆႉလႄႈ တေၵႂႃႇလႂ်ပႆလႂ်ၵေႃႈ သင်ဢမ်ႇၸမ်ပဵၼ်ၼႃႇၼႆ ယႃႇပေၶႂ်ႈဢွၵ်ႇႁိူၼ်းၵႂႃႇၵေႃႉလဵဝ်။ ႁႂ်ႈလႆႈၽၢင်ႉသတိ ႁင်းၽႂ်ႁင်းမၼ်း ၵွပ်ႈပိူဝ်ႈၵူၼ်းလိူင်ႇၼမ်ၼႃႇ တီႈၼႂ်းဝဵင်းမူႇၸေႊ။ ၵဵဝ်ႇလူၺ်ႈလွင်ႈၽူႈလၵ်ႉၵူၼ်းၸူၼ်ၼႆႉသေ လႆႈႁူႉဝႃႈ ၸုမ်းယိပ်းၵွင်ႈၵၢင်ႇ ဢၼ်မီးတီႈဝဵင်းမူႇၸေႊၼၼ်ႉၵေႃႈ ဢမ်ႇၸွႆႈၵႅတ်ႇၶႄပၼ်ၵူၼ်းမိူင်းၼႂ်းပိုၼ်ႉတီႈလႆႈၼႆၶႃႈဢေႃႈ။ မိူဝ်ႈပူၼ်ႉမႃးဢမ်ႇႁိုင်သင်ၼၼ်ႉ မီးၵူၼ်းၸူၼ် ၸူၼ်ဢဝ်လူတ်ႉၶိူင်ႈ ၼၢင်းယိင်းလႄႈ ၽွင်းၼၼ်ႉသမ်ႉ ၸုမ်းပျီႇတူႉၸိတ်ႉ ႁၼ်ယူႇတီႈသိုဝ်ႈၼႃႈတမ်းတႃသေတႃႉ ဢမ်ႇၵႂႃႇၸွႆႈသင်သေ ၸုၵ်းတူၺ်းႁဵတ်းၼၼ်ယူႇၼႆၶႃႈဢေႃႈ။ ၼၢင်းယိင်းၵေႃႉၼၼ်ႉၵေႃႈ ထိုင်တီႈပေႃးလႆႈသုမ်းၶူဝ်းၶွင်သုၼ်ႇတူဝ်လႄႈ လူတ်ႉၶိူင်ႈမၼ်းၼၢင်းၵႂႃႇသေ ပဵၼ်ၸႂ်ဢမ်ႇလီၸွမ်းတႄႉတႄႉၼႆၶႃႈ။ မႂ်ႇသုင်ၶႃႈ။